ဝိလသႅင်ထွင်း လၢတ်ႈဝႃႈ ဢမ်ႇဝႃႈတေပဵၼ်ၵၢၼ်ၵႃႉၶၢႆၵူၼ်းၼႆသင် ၵၢၼ်ၵႃႉၶၢႆယႃႈမဝ်းၵမ်ၼႆသင် ၸႃႉၵႂႃႇ ၵဵဝ်ႇၵပ်းလွင်ႈၸုမ်းၵျႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊၼႆႉၼႆ မိူင်းတႆးလႄႈတင်း မိူင်းယၢင်းၽိူၵ်ႇၼႆႉ ပဵၼ်ႁႅင်းဢီးလူင် ပုၼ်ႈတႃႇမိၼ်းဢွင်ႇလၢႆႇ ပဵၼ်လုၵ်ႈၼွင်ႉမိၼ်းဢွင်ႇလၢႆႇ ဢၼ်ႁဵတ်းၵၢၼ်ၽိတ်းပၵ်းပိူင် ၵူႈၸိူဝ်ႉၵူႈဢၼ်ၵူႈမဵဝ်းၼႆႉၼႆ မၼ်းမႃးတၢင်းမိူင်းတႆးလႄႈတင်း မိူင်းယၢင်းၽိူၵ်ႇၼႆႉ လၢႆလၢႆၼႆၶႃႈၼေႃႈ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉ ဝၼ်းမိူဝ်ႈၼႆႉ ႁဝ်းၶႃႈမႃးဢုပ်ႇၵၼ်ဢိတ်းၼိုင်ႈ လႄႈ လဝ်ႈလၢတ်ႈၵႂႃႇၸွမ်းၵၼ်။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 9 ၼႂ်းလိူၼ်ထီႉ 8 ဢမ်ႇၼၼ်ၵေႃႈ လိူၼ်ဢေႃးၵၢတ်ႉ ပီ 2026 ၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်း တေႁူႉၸၵ်းမၼ်းၸၢႆးယူႇၶႃႈၼေႃႈ။ ဝိလသႅင်ထွင်းၼႆႉ တေယၢမ်ႈႁၼ် လႄႈ ယၢမ်ႈငိၼ်းၸိုဝ်ႈသဵင်မၼ်းၸၢႆးယူႇ။ မၼ်းၼႆႉၵေႃႈ တေပဵၼ်ၸုမ်းဢၼ်တူင်ႉၼိုင်ၽၢႆႇသုၼ်ႇလႆႈသုၼ်ႇပဵၼ်ႁႅင်းၵၢၼ်ၼၼ်ႉၶႃႈၼေႃႈ။ လႄႈ ၼႂ်းမိူဝ်ႈဝၼ်းထီႉ 6 ဝၼ်းထီႉ 7 ပီ 2026 ၼႂ်းလိူၼ်ထီႉ 8 ပူၼ်ႉမႃးလၢႆဝၼ်းၼႆႉသမ်ႉၼႆ မိၼ်းဢွင်ႇလၢႆႇ ဢၼ်တူဝ်ၵဝ်ႇ လႅၵ်ႈလၢႆႈတူဝ်ၵဝ်ႇ ၶိုၼ်ႈမႃးပဵၼ် ၸွမ်ၸိုင်ႈမႂ်ႇ မိူင်းႁူမ်ႈတုမ်တူႉ ယၢမ်းၽွင်းမိူဝ်ႈလဵဝ်ၼႆႉၼႆ မၼ်းၸၢႆးမႃးပၢင်ၵုမ် တီႈၼႂ်းမိူင်းထႆး မႃးပၢင်ၵုမ်ၶိုၵ်ႉတွၼ်းသေလႄႈၼႆ ဝိလသႅင်ထွင်းၼႆႉ လႆႈဢွၼ်ႁူဝ်ၵူၼ်း လၢႆလၢႆၵေႃႉ လၢႆလၢႆၸိူဝ်း ယင်းၵူၼ်းဢွၼ်ႁူဝ် 10 မၼ်းၶႃႈၼေႃႈ။ ပေႃးတေပဵၼ်ၵူၼ်းထႆးၵမ်ႈၽွင်ႈလႄႈသင်ၼႆ ပေႃးယဝ်ႉ ၵူၼ်းမိူင်းႁူမ်ႈတုမ်မၢၼ်ႈ မၼ်းၸၢႆးၵေႃႈ ဢွၼ်ၵႂႃႇၼႄၵၢင်ၸႂ် ဢွၼ်ၵႂႃႇၼႄၵၢင်ၸႂ်သမ်ႉၼႆ ၼႂ်းပၢင်ၼႄၵၢင်ၸႂ်ၼၼ်ႉၼႆၵေႃႈ သိုဝ်ႇၶၢဝ်ႇၶဝ်ထၢမ်မၼ်းၼၼ်ႉၶႃႈၼေႃႈ ဝႃႈမီးၸႂ်ၶႂ်ႈလၢတ်ႈၸိူင်ႉႁိုဝ်လႄႈ ယိူင်းဢၢၼ်းဢၼ်မႃးၼႄၵၢင်ၸႂ်ၼႆႉ သမ်ႉပဵၼ်ၸိူင်ႉႁိုဝ်ၼႆ မၼ်းၸၢႆးတႄႉၵေႃႈလၢတ်ႈဝႃႈ ၼႂ်းၶေႃႈဢၼ်မၼ်းၸၢႆးၶႂ်ႈလၢတ်ႈၼၼ်ႉၶႃႈၼေႃႈ မိၼ်းဢွင်ႇလၢႆႇၼႆႉၼႆႉ ဢၼ်မၼ်းမီးႁႅင်းမႃးတေႃႇထိုင်ဝၼ်းမိူဝ်ႈလဵဝ် လႄႈ ဢၼ်တေသိုပ်ႇမီးႁႅင်းၵႂႃႇၶၢဝ်းၼႃႈ ဢမ်ႇဝႃႈတေပဵၼ်ၵၢၼ်ၵႃႉၶၢႆၵူၼ်း ၵၢၼ်ၵႃႉၶၢႆယႃႈမဝ်းၵမ် ၵၢၼ်ၵဵဝ်ႇၵပ်းလွင်ႈၸုမ်းၵျႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊၼႆႉၼႆႉ ယွၼ်ႉဝႃႈ ၸုမ်းမီးၵွင်ႈၵၢင်ႇ ၼႂ်းမိူင်းႁူမ်ႈတုမ် ၼႂ်းမိူင်းႁူမ်ႈတုမ်တူႉၼႆႉၶႃႈၼႃႇ ၸုမ်းမီးၵွင်ႈၵၢင်ႇ ဢၼ်ယူႇၼႂ်းမိူင်းယၢင်းၽိူၵ်ႇလႄႈတင်း ၸုမ်းမီးၵွင်ႈၵၢင်ႇ ဢၼ်ယူႇၼႂ်းမိူင်းတႆးၼႆႉ ပဵၼ်ဢဵၼ်ႁႅင်းၵမ်ႉယၼ် ပုၼ်ႈတႃႇမိၼ်းဢွင်ႇလၢႆႇ။ ၵႂၢမ်းသိုဝ်ႈသိုဝ်ႈ လၢတ်ႈတီႈပွတ်းပွတ်းမၼ်းၵေႃႈ ၶႂ်ႈဝႃႈ မိၼ်းဢွင်ႇလၢႆႇ ပဵၼ်ပီႈယႂ်ႇမၼ်း လႄႈ ပဵၼ်လုၵ်ႈၽီႈမၼ်း ၶႂ်ႈဝႃႈၼႆၶႃႈၵႃႈၼေႃႈ။ ယွၼ်ႉၸုမ်းမီးၵွင်ႈၵၢင်ႇ ဢၼ်ယူႇၼႂ်းမိူင်းတႆးလႄႈတင်း မိူင်းယၢင်းၽိူၵ်ႇၼႆႉယဝ်ႉ ၵမ်ႉယၼ်ဢီးမၼ်းလႄႈၼႆႉ မိၼ်းဢွင်ႇလၢႆႇ ၸင်ႇလႆႈမီးႁႅင်းမႃးတေႃႇထိုင်ႁၢၼ်ႉၼႆႉလႄႈ တေသိုပ်ႇမီးႁႅင်းၵႂႃႇၶၢဝ်းၼႃႈ။ မိၼ်းဢွင်ႇလၢႆႇၼႆႉၼႆႉ မၼ်းယႃႉၼႂ်းမိူင်းႁူမ်ႈတုမ်တူႉၵူၺ်းဢမ်ႇၵႃး မၼ်းယႃႉပႃးၼွၵ်ႈဝၢၼ်ႈၼွၵ်ႈမိူင်းထႅင်ႈၼႆႉ မၼ်းၸၢႆးတႄႉၵေႃႈ လၢတ်ႈၸိူင်ႉၼင်ႇၼႆၶႃႈၼေႃႈ။ လႄႈ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ငိၼ်းၶၢဝ်ႇႁူဝ်ၼႆႉ ငိၼ်းဝီႇတီႇဢူဝ်ႇႁူဝ်ၼႆႉဢေႃႈ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ။ လႄႈတႄႉ ပေႃးၶႃႈမႃးတူၺ်း ဢၼ်မၼ်းၸၢႆးလၢတ်ႈ ၵဵဝ်ႇၵပ်းလွင်ႈ ၵၢၼ်ၵႃႉၶၢႆယႃႈမဝ်းၵမ်ၼၼ်ႉ ႁဝ်းၶႃႈၵေႃႈဢမ်ႇထဵင်လႆႈၶႃႈၼေႃႈ။ ၸိူင်ႉႁိုဝ်လႃႇၼႆ မၼ်းၵေႃႈလုၵ်ႉမႃးမိူင်းတႆးတႄႉ မၼ်းၵေႃႈလုၵ်ႉမႃးမိူင်းတႆးတႄႉၶႃႈၼႃႇ။ လုၵ်ႉမႃးၸိူင်ႉႁိုဝ်လႃႇၼႆ ၸွမ်းလႅၼ်လိၼ်ၸပ်း မိူင်းတႆးလႄႈတင်းမိူင်းထႆး ၶႂ်ႈဝႃႈၸမ်ၵူႈဝၼ်းဢေႃႈၶႃႈၼေႃႈ။ မီးလွင်ႈပိုတ်းယိုဝ်းၵၼ်တင်းၸုမ်းၵႃႉၶၢႆယႃႈမဝ်းၵမ်ၸိူဝ်းၼႆႉ လၵ်ႉတေႃႉၶဝ်ႈမႃးယူႇၶိူဝ်းၶိူဝ်း လႄႈ ၸုမ်းၵျႃးၽႅၼ်ႉ ဢမ်ႇၼၼ် ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊၼႆႉၵေႃႈ မၼ်းၵေႃႈလိူင်ႇတႄႉတႄႉဝႃႈဝႃႈၶႃႈၼေႃႈ။ မၼ်းၵေႃႈမီးလိူင်ႇၼမ်တႄႉတႄႉဝႃႈဝႃႈ လႄႈ ၶႂ်ႈမီးၵူႈၸွၵ်းၵူႈၸဵင်ႇ ဝႃႈပွတ်းႁွင်ႇပွတ်းၸၢင်း ဝႃႈပွတ်းၵၢင်ၶႃႈၼႃႇ။ ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႊလၢႆႊၼႆႉၵေႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈဢမ်ႇၸၢင်ႈထဵင်လႆႈၶႃႈၼေႃႈ။ လႄႈ မၼ်းၸၢႆးတႄႉၵေႃႈ ဢမ်ႇလၢတ်ႈပႃးဝႃႈ ၸုမ်းလႂ်ၵဵဝ်ႇၶွင်ႈ ၸုမ်းလႂ်ဢမ်ႇၵဵဝ်ႇၶွင်ႈၶႃႈၼေႃႈ။ ၼႆႉတႄႉၵေႃႈ ဝိလသႅင်ထွင်းတႄႉၵေႃႈ လၢတ်ႈၸိူင်ႉၼင်ႇၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈလူး မီးတၢင်းႁၼ်ထိုင်ၵၼ်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉမၢင်ၸိူဝ်းၵေႃႈ ၵႂႃႇၶွမ်းမႅၼ်ႉၵေႃႈ ပၼ်တၢင်းႁၼ်ထိုင် ၵႂႃႇၽိတ်းၸႂ်ၵေႃႈ တင်းၼမ်တင်းလၢႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။